မႂ်ႇသုင်ၶႃႈ မႃးၶႃႈ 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 ႁဝ်းၶႃႈ လဵပ်ႈႁဵၼ်းတူၺ်း မေႃလူတႆး သြႃႇမေႃလူမိူဝ်ႈၵွၼ်ႇ သြႃႇမိူဝ်ႈၵွၼ်ႇ သြႃႇတႆးမိူဝ်ႈၵူႈပွၵ်ႈ ႁဵတ်းဝႆႉၼႂ်းၵျၢမ်းၶႃႈၼေႃႈ။ ဢၼ်ၼႆႉၵေႃႈဝႃႈ တူၺ်းၼၢမ်ႇၸေႇတုဝၼ်း လႄႈ ၼၢမ်ႇႁဝ်းၵႂႃႇတူၵ်းတီႈလႂ်ၼႆၼေႃႈ။ ႁဝ်းၶႂ်ႈႁူႉဝႃႈ ႁဝ်းဢဝ်မေး ဢဝ်ၽူဝ် ၼၢမ်ႇႁဝ်းတူၵ်းၼႂ်းဝၢင်ႈၶႃႁႃႉ၊ ၼၢမ်ႇႁဝ်းတူၵ်းတႂ်ႈတိၼ်ၶဝ်ႁႃႉ၊ ၼၢမ်ႇႁဝ်းတူၵ်းတီႈမိုဝ်းႁႃႉ၊ တူၵ်းတီႈႁူဝ်ႁႃႉ၊ မၼ်းတူၵ်းၼႂ်းႁူဝ်ၸႂ်ႁႃႉၼႆ ႁဝ်းတေလႆႈႁူႉဝႆႉၼေႃႈ။ တူၺ်းႁူႉဝႆႉ ပဵၼ်တၢင်းၵျေႃႇၶႃႈ၊ ပဵၼ်တၢင်းၵျေႃႇၶႃႈၼေႃႈ။ တူၺ်းႁူႉဝႆႉၶႃႈၼေႃႈ။ ႁဝ်းမႃးတူၺ်းဝၼ်းတိတ်ႉၼႆႉ ဝၼ်းတိတ်ႉဢွၼ်တၢင်းၶႃႈၼေႃႈ။ ဝၼ်းဢႃးတိတ်ႉ ဝၼ်းဢႃးတိတ်ႉၵေႃႈ ဝၼ်းတၼင်းၼူၺ်။ ၵူၼ်းဝၼ်းတၼင်းၼူၺ်ၼႆႉ ဝၼ်းသဝ် ယူႇၼႂ်းႁူဝ်ၸႂ်ၼႆၶႃႈၼေႃႈ။ ဝၼ်းသဝ် ယူႇၼႂ်းႁူဝ်ၸႂ်။ ၵမ်းၼႆႉသမ်ႉ ဝၼ်းၸၼ် ယူႇတီႈမိုဝ်း ယဝ်ႉၵေႃႈ ဝၼ်းသုၵ်း ယူႇတီႈမိုဝ်း။ ပေႃးဝၼ်းၼၼ်ႉ ဝၼ်းႁဝ်းၼႆႉ ပေႃးတူၵ်းတီႈႁူဝ် တီႈမိုဝ်း တီႈမိုဝ်း ဢၼ်ၼႆႉ ႁႃၵိၼ်ငၢႆႈၶႃႈ။ ယဝ်ႉ ပေႃးတူၵ်းၼႂ်းႁူဝ်ၸႂ်ၼႆႉ ပေႃးၼၢမ်ႇႁဝ်းၵႂႃႇယူႇၼႂ်းႁူဝ်ၸႂ်ပိူၼ်ႈ ပိူၼ်ႈၵေႃႈႁၵ်ႉႁဝ်းဢႃႈ။ ပေႃးၼၢမ်ႇမၼ်းမႃးယူႇၼႂ်းႁူဝ်ၸႂ်ႁဝ်း ႁဝ်းၵေႃႈႁၵ်ႉမၼ်းဢႃႈ။ ပေႃးပဵၼ်မႁႃႇပုတ်ႉတႅင်ႇၵေႃႈ ပဵၼ်ဢသိူၵ်ႈ ဢထိပတိ ရႃႇၸႃႇ ဢထုၼ်း ႁဵတ်းၼႆၶႃႈဝႃႈၼႆႉၼႃႇ။ တၢင်းတႂ်ႈၼႆႉသမ်ႉပဵၼ် ပႅင်ႇၵ မရၼ ပုတ်ႉတိ ႁဵတ်းၼႆၶႃႈဝႃႈ။ ပေႃးႁဝ်းမႃးတူၺ်းႁၢင်ႈၵူၼ်းၵေႃႉၼႆႉတႄႉ ၼႆႉတႄႉ မၼ်းပဵၼ် တူၺ်းဢဝ်တၢင်းၵျေႃႇၵူၺ်း။ ပေႃးၶႂ်ႈႁူႉတႄႉတႄႉ လူဝ်ႇၵႂႃႇတူၺ်းမႁႃႇပုတ်ႉတႅင်ႇၶႃႈ။ မႁႃႇပုတ်ႉတႅင်ႇၼႆႉ မၢၼ်ႇလိူဝ်ပိူၼ်ႈဢႃႈ။ ဢၼ်ၼႆႉတႄႉ ပဵၼ်တၢင်းၵျေႃႇၵူၺ်း။ ၵူၼ်းဝၼ်းတိတ်ႉ ႁၵ်ႉၵူၼ်းဝၼ်းသဝ်ၼႃႇ။ ဝၼ်းသဝ် ယူႇၼႂ်းႁူဝ်ၸႂ်။ ၵူၼ်းဝၼ်းတိတ်ႉ ႁူမ်ႈပွင်းၵူၼ်းဝၼ်းၸၼ် ႁူမ်ႈပွင်းၵူၼ်းဝၼ်းသုၵ်း လႆႈၵိၼ်လႆႈယမ်ႉၼႃႇ။ ၵူၼ်းဝၼ်းတိတ်ႉၼႃႇ ၵူၼ်းဝၼ်းတိတ်ႉ ယဵပ်ႇၵူၼ်းဝၼ်းၽတ်း ယဵပ်ႇၵူၼ်းဝၼ်းဢင်းၵၢၼ်း ၼႆၼေႃႈ။ ဢၼ်ၼႆႉၵေႃႈ ပေႃးၽႂ်ၵိူတ်ႇဝၼ်းတိတ်ႉၵေႃႈ ၵႂႃႇယဵပ်ႇၵူၼ်းဝၼ်းဢင်းၵၢၼ်း ၵႂႃႇယဵပ်ႇၵူၼ်းဝၼ်းၽတ်း ၼႆၶႃႈၼေႃႈ။ ၵမ်းၼႆႉ ႁဝ်းၵႂႃႇတူၺ်းဝၼ်းၸၼ်ၼေႃႈ။ ဝၼ်းၸၼ် ၼႆၶႃႈ ဝၼ်းၸၼ် ဝၼ်းၸၼ်ၼႆႉ ယူႇ ဝၼ်းၸၼ်ၼႆႉၶႃႈၼႃႇ ယူႇတီႈၵေႃႈႁူဝ်ၼႆႉၶႃႈၼေႃႈ။ ၵမ်းၼႆႉ ဝၼ်းၸၼ်ၼႆႉသမ်ႉ ဢဝ်ၵူၼ်းဝၼ်းဢင်းၵၢၼ်း ဢဝ်ၵူၼ်းဝၼ်းသဝ် လႆႈၵိၼ်လႆႈယမ်ႉ။ ၵမ်းၼႆႉ ဝၼ်းၸၼ်ၼႆႉသမ်ႉ ႁၵ်ႉၵူၼ်းဝၼ်းဢႃးတိတ်ႉၶႃႈ။ ဝၼ်းဢႃးတိတ်ႉၼႆႉ ယူႇၼႂ်းႁူဝ်ၸႂ်ၶႃႈၼႃႇၼႆႉၼေႃႈ။ ဝၼ်းဢႃးတိတ်ႉ ယူႇၼႂ်းႁူဝ်ၸႂ်။ ၵူၼ်းဝၼ်းၸၼ် ႁၵ်ႉၵူၼ်းဝၼ်းတိတ်ႉၼႆႉ။ ၵမ်းၼႆႉ ၵူၼ်းဝၼ်းၸၼ်ၼႆႉသမ်ႉ ၵူၼ်းဝၼ်းၽတ်း ယူႇၼႂ်းဝၢင်ႈၶႃၶႃႈ။ ၵူၼ်းဝၼ်းၽတ်းၼႆႉ ယူႇၼႂ်းဝၢင်ႈၶႃ။ ၵူၼ်းဝၼ်းသုၵ်း ယူႇတီႈတိၼ်၊ ၵူၼ်းဝၼ်းပုတ်ႉ ယူႇတီႈတိၼ် ၸိူင်ႉၼႆၶႃႈ။ ပေႃးယူႇတီႈတိၼ်တႄႉ မၼ်းယဵပ်ႇၼႆႉၼေႃႈ။ ပေႃးယူႇၼႂ်းဝၢင်ႈၶႃၼႆႉၵေႃႈ မၼ်းယၢပ်ႇဝႆႉၼႃႇၼေႃႈ။ ဢၼ်ၼႆႉယၢပ်ႇဝႆႉ ဢၼ်ၼႆႉသမ်ႉယဵပ်ႇဝႆႉၼႃႇ ယဵပ်ႇ။ ၵူၼ်းဝၼ်းၸၼ်ၼႆႉ မၼ်းယၢပ်ႇဝႆႉ ဝၼ်းၽတ်းၶႃႈ။ ဝၼ်းၽတ်းၼႆႉ တူၵ်းၼႂ်းဝၢင်ႈၶႃ။ ၵမ်းၼႆႉသမ်ႉ ၵူၼ်းဝၼ်းၸၼ်ၼႆႉ ယဵပ်ႇဝၼ်းသုၵ်း ယဵပ်ႇဝၼ်းပုတ်ႉ ႁဵတ်းၼႆၶႃႈ။ ၵမ်းၼႆႉ မႃးတူၺ်းဝၼ်းဢင်းၵၢၼ်းၼေႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉသမ်ႉ ဢဝ်ၵူၼ်းဝၼ်းတိတ်ႉ ဢဝ်ၵူၼ်းဝၼ်းပုတ်ႉ ဢၼ်ၼႆႉ လႆႈၵိၼ်လႆႈယမ်ႉၼႆဝႃႈ။ ၵူၼ်းဝၼ်းဢင်းၵၢၼ်းၼႆႉသမ်ႉ ႁၵ်ႉၵူၼ်းဝၼ်းၸၼ်ၼႆဝႃႈ။ ႁၵ်ႉၵူၼ်းဝၼ်းၸၼ် ဝၼ်းၸၼ်ၼႆႉ ယူႇၼႂ်းႁူဝ်ၸႂ်ၶႃႈၼႃႇၼႆႉၼႃႇ။ ၵမ်းၼႆႉသမ်ႉ ၵူၼ်းဝၼ်းဢင်းၵၢၼ်းၼႆႉသမ်ႉ ဝၼ်းသုၵ်း ယူႇၼႂ်းဝၢင်ႈၶႃဢႃႈ၊ ဝၼ်းၽတ်း ယူႇတီႈတိၼ်၊ ဝၼ်းသဝ် ယူႇတီႈတိၼ် ႁဵတ်းၼႆၶႃႈဝႃႈ။ ၵူၼ်းဝၼ်းဢင်းၵၢၼ်းၼႆႉ ယဵပ်ႇၵူၼ်းဝၼ်းသဝ် ယဵပ်ႇၵူၼ်းဝၼ်းၽတ်းၼႆဝႃႈ။ ၶႅမ်ႉၶႃႈ ၼႆႉၵေႃႈ မႃးတူၺ်းၵူၼ်းဝၼ်းပုတ်ႉ ၵူၼ်းဝၼ်းပုတ်ႉၼႆႉသမ်ႉ ဢဝ်ၵူၼ်းဝၼ်းၽတ်း ဢဝ်ၵူၼ်းဝၼ်းၸၼ် ဢၼ်ၼႆႉ လႆႈၵိၼ်လႆႈယမ်ႉ။ ၵူၼ်းဝၼ်းပုတ်ႉၼႆႉသမ်ႉ ႁၵ်ႉၵူၼ်းဝၼ်းဢင်းၵၢၼ်းၼႃႇ။ ၵူၼ်းဝၼ်းပုတ်ႉၼႆႉ ႁၵ်ႉၵူၼ်းဝၼ်းဢင်းၵၢၼ်း၊ ဝၼ်းဢင်းၵၢၼ်း ယူႇၼႂ်းႁူဝ်ၸႂ်ၶႃႈၼေႃႈ။ ၵမ်းၼႆႉသမ်ႉ ၵူၼ်းဝၼ်းပုတ်ႉၼႆႉ ၵူၼ်းဝၼ်းသဝ် ယူႇၼႂ်းဝၢင်ႈၶႃ၊ ၵူၼ်းဝၼ်းတိတ်ႉ ယူႇတီႈတိၼ်၊ ၵူၼ်းဝၼ်းသုၵ်း ယူႇတီႈတိၼ်မၼ်းၼႃႇၶႃႈ။ ၼႆႉ ၵူၼ်းၵိူတ်ႇဝၼ်းပုတ်ႉၶႃႈၼေႃႈ။ ၵူၼ်းၵိူတ်ႇဝၼ်းပုတ်ႉ ယဵပ်ႇၵူၼ်းဝၼ်းတိတ်ႉ ယဵပ်ႇၵူၼ်းဝၼ်းသုၵ်း ယဵပ်ႇၵူၼ်းဝၼ်းတိတ်ႉ ယဵပ်ႇၵူၼ်းဝၼ်းတိတ်ႉ ယဵပ်ႇၵူၼ်းဝၼ်းသုၵ်း ယဝ်ႉၵေႃႈ ၺၢပ်ႈဝႆႉၵူၼ်းဝၼ်းသဝ်ၼႆႉ။ ဝၼ်းသဝ်ၼႆႉ ယူႇၼႂ်းဝၢင်ႈၶႃၶႃႈ။ မႃးတူၺ်းထိုင်ၵူၼ်းဝၼ်းၽတ်းၶႃႈၼေႃႈ။ ၵူၼ်းဝၼ်းၽတ်း ၵူၼ်းဝၼ်းၽတ်းၼႆႉ ဢဝ်ၵူၼ်းဝၼ်းသုၵ်းၵေႃႈ လႆႈၵိၼ် လႆႈၵိၼ်။ ၵူၼ်းဝၼ်းၽတ်းၼႆႉ ဢဝ်ၵူၼ်းဝၼ်းဢင်းၵၢၼ်း ဢၼ်ၼႆႉၵေႃႈ လႆႈၵိၼ် လႆႈၵိၼ်လႆႈယမ်ႉ။ ၵူၼ်းဝၼ်းၽတ်းၼႆႉသမ်ႉ ႁၵ်ႉၵူၼ်းဝၼ်းပုတ်ႉၼႆႉ၊ ဝၼ်းပုတ်ႉ ယူႇၼႂ်းႁူဝ်ၸႂ်ၶႃႈၼႆႉ။ ၵူၼ်းဝၼ်းၽတ်း ႁၵ်ႉၵူၼ်းဝၼ်းပုတ်ႉ၊ ဝၼ်းပုတ်ႉ ယူႇၼႂ်းႁူဝ်ၸႂ်ၶႃႈ။ ယဝ်ႉ မႃးတူၺ်းထႅင်ႈတၢင်းတႂ်ႈသမ်ႉ ၵူၼ်းဝၼ်းၽတ်း ဢၼ်ၼႆႉပဵၼ်တူဝ်ႁူၵ်းဢႃႈၼႃႈ၊ ၶဝ်တႅမ်ႈၽိတ်းဢၼ်ၼႆႉ။ ဢၼ်ၼႆႉပဵၼ်တူဝ်ႁူၵ်းဢႃႈ။ 5 6 7၊ 5 6 7။ ဢၼ်ၼႆႉသမ်ႉပဵၼ်ႁႃႈလႃႈ ၵမ်းၼႃႈ တူၺ်းၶျၢႆၵၼ်။ ဢၼ် 1999 ဝၢတ်ႇၶႃႈ။ ဢေႃႈၶႃႈ။ လႆႈ ပေႃးၶႂ်ႈလႆႈမႃးဢဝ်လႆႈၼႃႈ။ သူင်ႇပၢႆသၼီးပၼ်ၵေႃႈလႆႈၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၸူမ်းၶႃႈ ၶႃႈ မႂ်ႇသုင်ၶႃႈ။ ဢၼ်ၼႆႉပဵၼ်တူဝ်ႁႃႈ တူဝ်ႁႃႈ တူဝ်ႁူၵ်း တူဝ်ၸဵတ်း။ ၼႆႉသမ်ႉၶိုၼ်းပဵၼ်တူဝ်ႁႃႈၶိုၼ်းလႃႈ။ ၶႃႈမႄႈ။ မၼ်းပဵၼ်ဝၼ်းၸၼ်။ ဢၼ်ၼႆႉဝၼ်းၸၼ်ၼေႃႈ၊ ဝၼ်းဢင်းၵၢၼ်း၊ ယဝ်ႉၵေႃႈဝၼ်းပုတ်ႉ၊ ယဝ်ႉၵေႃႈဝၼ်းၽတ်း။ ၶႃႈ။ 5 6 7။ 5 6 7။ ဢၼ်ၼႆႉ ၼႆႉတွင်ႈ 2 3 လႄႈၵေႃႈ 4၊ ဢၼ်ၼႆႉၵေႃႈ 6 7၊ 4 လႄႈၵေႃႈ 7 လႄႈၵေႃႈ 1 1။ ဢၼ်ၼႆႉပဵၼ်တူဝ်ၼိုင်ႈၶႃႈ ဢၼ်ၼႆႉပဵၼ်တူဝ်ၼိုင်ႈ ဢၼ်ၼႆႉပဵၼ်တူဝ်ၼိုင်ႈ။ ဢၼ်ၼႆႉၶဝ်တေပေႃႉၽိတ်းၶႃႈ ၼႆႉပဵၼ်တူဝ်ၼိုင်ႈၶႃႈ။ ၵူၼ်းဝၼ်းၽတ်းၼေႃႈ ၵူၼ်းဝၼ်းၽတ်းၼႆႉ ႁၵ်ႉၵူၼ်းဝၼ်းပုတ်ႉ၊ ၵူၼ်းဝၼ်းၽတ်းၼႆႉ ဢဝ်ၵူၼ်းဝၼ်းသုၵ်း ဢဝ်ၵူၼ်းဝၼ်းဢင်းၵၢၼ်း ဢၼ်ၼႆႉလႆႈၵိၼ်လႆႈယမ်ႉမၼ်းၼေႃႈ။ ၵူၼ်းဝၼ်းၽတ်း ဢဝ်ၵူၼ်းဝၼ်းသုၵ်း ဢဝ်ၵူၼ်းဝၼ်းဢင်းၵၢၼ်း ဢၼ်ၼႆႉလႆႈၵိၼ်လႆႈယမ်ႉ၊ ပေႃးတူၵ်းတီႈမိုဝ်းတႄႉလႆႈၵိၼ်ဢႃႈ။ ၵမ်းၼႆႉ ၵူၼ်းဝၼ်းၽတ်း ႁၵ်ႉၵူၼ်းဝၼ်းပုတ်ႉၶႃႈ။ ၵူၼ်းဝၼ်းၽတ်းၼႆႉ ႁၵ်ႉၵူၼ်းဝၼ်းပုတ်ႉ။ ၵမ်းၼႆႉ ၵူၼ်းဝၼ်းၽတ်းၼႆႉ ဝၼ်းတိတ်ႉယူႇၼႂ်းဝၢင်ႈၶႃၶႃႈ၊ ဝၼ်းတိတ်ႉယူႇၼႂ်းဝၢင်ႈၶႃ။ ဢၼ်ၼႆႉပဵၼ်တူဝ်ၼိုင်ႈၶႃႈၼႆႉ ၶဝ်တႅမ်ႈၽိတ်း ဢၼ်ၼႆႉပဵၼ်တူဝ်ၼိုင်ႈဢႃႈ ၼႃႈ တူဝ်ၼိုင်ႈ။ ၵမ်းၼႆႉ ၵူၼ်းဝၼ်းၽတ်းၼႆႉ ယဵပ်ႇၵူၼ်းဝၼ်းသဝ်ၶႃႈ။ ၵူၼ်းဝၼ်းၽတ်းၼႆႉ ယဵပ်ႇၵူၼ်းဝၼ်းသဝ် ယဵပ်ႇၵူၼ်းဝၼ်းၸၼ်ၶႃႈၼေႃႈ။ ၵူၼ်းဝၼ်းၽတ်း ၼႃႇ ၼႆႉဝၼ်းၵိူတ်ႇၶႃႈ ၼႆႉဝၼ်းၽတ်းၼႆႉ။ ယဝ်ႉၵေႃႈ ယဵပ်ႇၵူၼ်းဝၼ်းသဝ် ယဵပ်ႇၵူၼ်းဝၼ်းၸၼ်ၶႃႈ။ မႅၼ်ႈၼႃႇ ၵမ်းၼႆႉတႄႉ ၵမ်းၼႆႉမႃးထႅင်ႈ ၵူၼ်းဝၼ်းသုၵ်းၶႃႈ။ ၵူၼ်းဝၼ်းသုၵ်းၼႆႉ ဝၼ်းသုၵ်း ၵူၼ်းၵိူတ်ႇဝၼ်းသုၵ်းၼႆႉ ဝၼ်းပုတ်ႉ ဝၼ်းသဝ် ဢၼ်ၼႆႉတူၵ်းတီႈၽႃႇမိုဝ်း လႆႈၵိၼ်လႆႈယမ်ႉ။ ၵမ်းၼႆႉသမ်ႉ ဝၼ်းသုၵ်းၼႆႉသမ်ႉ ႁၵ်ႉၵူၼ်းဝၼ်းၽတ်း ဝၼ်းၽတ်းယူႇၼႂ်းႁူဝ်ၸႂ်ၶႃႈၼေႃႈ။ ၵူၼ်းဝၼ်းသုၵ်းၼႆႉ ႁၵ်ႉၵူၼ်းဝၼ်းၽတ်း ၼႆႉႁၵ်ႉလိူဝ်ပိူၼ်ႈၼႃႇ။ ၵမ်းၼႆႉ ၵူၼ်းဝၼ်းသုၵ်းၼႆႉသမ်ႉ ဝၼ်းၸၼ်ယူႇၼႂ်းဝၢင်ႈၶႃၶႃႈၼႆႉ ဝၼ်းၸၼ်ယူႇၼႂ်းဝၢင်ႈၶႃ။ ၵူၼ်းဝၼ်းသုၵ်းၼႆႉသမ်ႉ ယဵပ်ႇၵူၼ်းဝၼ်းတိတ်ႉ သမ်ႉယဵပ်ႇၵူၼ်းဝၼ်းဢင်းၵၢၼ်းၼႆၶႃႈ။ ႁဵတ်းၼႆၶႃႈ။ ၵမ်းၼႆႉမႃးထိုင်ဝၼ်းသဝ်ၶႃႈ။ ဝၼ်းသဝ် ဢၼ်ၼႆႉဝၼ်းသဝ်ၼေႃႈ။ ဝၼ်းသဝ်ယူႇတီႈႁူဝ်။ ၵူၼ်းဝၼ်းသဝ်ၼႆႉသမ်ႉ ဢဝ်ၵူၼ်းဝၼ်းတိတ်ႉ ၵူၼ်းဝၼ်းၽတ်းၼႆႉၵေႃႈ လႆႈၵိၼ်လႆႈယမ်ႉၼႆဝႃႇ။ ၵူၼ်းဝၼ်းသဝ်ၼႆႉသမ်ႉ ႁၵ်ႉၵူၼ်းဝၼ်းသုၵ်းၼႃႇ၊ ဝၼ်းသုၵ်းၼႆႉ ယူႇၼႂ်းႁူဝ်ၸႂ်ၼႆဝႃႇၼႆ။ ၵမ်းၼႆႉသမ်ႉ ၵူၼ်းဝၼ်းသဝ်ၼႆႉသမ်ႉ ဝၼ်းဢင်းၵၢၼ်းယူႇၼႂ်းဝၢင်ႈၶႃၶႃႈ။ ၵူၼ်းဝၼ်းသဝ်ၼႆႉသမ်ႉ ယဵပ်ႇၵူၼ်းဝၼ်းပုတ်ႉ ယဵပ်ႇၵူၼ်းဝၼ်းၸၼ်ၼႆဝႃႇ။ ပဵၼ်ၸိူင်ႉၼႆဝႆႉ။ ၵမ်းၼႆႉမႃးၶိုၼ်းၵူၼ်းဝၼ်းတိတ်ႉ၊ ၵူၼ်းဝၼ်းတိတ်ႉၼႆႉသမ်ႉ ၵူၼ်းဝၼ်းတိတ်ႉၼႆႉ ဢဝ်ၵူၼ်းဝၼ်းၸၼ် ဢဝ်ၵူၼ်းဝၼ်းသုၵ်း ဢၼ်ၼႆႉလႆႈၵိၼ်လႆႈယမ်ႉ။ ၵူၼ်းဝၼ်းတိတ်ႉၼႆႉ ႁၵ်ႉၵူၼ်းဝၼ်းသဝ်ၼႆဝႃႇ၊ ၼႆႉႁၵ်ႉၵူၼ်းဝၼ်းသဝ်၊ ဝၼ်းသဝ်ယူႇၼႂ်းႁူဝ်ၸႂ်ၶႃႈၼေႃႈ။ ၵမ်းၼႆႉသမ်ႉ ၵူၼ်းဝၼ်းတိတ်ႉၼႆႉသမ်ႉ ၼႂ်းဝၢင်ႈၶႃသမ်ႉ မီးဝၼ်းပုတ်ႉ။ ၵူၼ်းဝၼ်းတိတ်ႉ တီႈတိၼ်ၼႆႉသမ်ႉ ယဵပ်ႇဝႆႉၵူၼ်းဝၼ်းၽတ်း ယဵပ်ႇဝႆႉၵူၼ်းဝၼ်းဢင်းၵၢၼ်းၼႆၶႃႈ။ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉပဵၼ်ပေႇတၢင်ႇ တူၺ်းဢဝ်တၢင်းၵျေႃႇၼႆၶႃႈ။ ပေႃးၶႂ်ႈႁူႉတႄႉတႄႉၼႆ လူဝ်ႇတူၺ်းမႁႃႇပုတ်ႉတႅင်ႇၶႃႈ။ မႁႃႇပုတ်ႉတႅင်ႇၼႆႉ ပိူၼ်ႈဢဝ်ပီၵိူတ်ႇမႃးတင်ႈ ဢဝ်ၸဵတ်းၵိၼ် ယဝ်ႉၵေႃႈ ၵိုတ်းၵႃႈႁိုဝ်ၵေႃႈ ဢဝ်တူဝ်ၵိုတ်းတင်ႈ တင်ႈၵႆမႃးပဵၼ်မႁႃႇပုတ်ႉတႅင်ႇၼႃႇ။ ဢၼ်ၼႆႉပဵၼ်ပေႇတၢင်ႇ ပေႇတၢင်ႇ တႄႉဝႃႈ မၼ်းမီးတႄႉမိူဝ်ႈၵွၼ်ႇမိူဝ်ႈမုၼ်းၼၼ်ႉၼႆႉ ပေႇတၢင်ႇမိူဝ်ႈၵွၼ်ႇမိူဝ်ႈမုၼ်းၵႃႈၼႃႇ။ မၼ်းမီးတႄႉမိူဝ်ႈၵွၼ်ႇမိူဝ်ႈမုၼ်းၼႃႇ။ ႁဝ်းၵႆႉယိၼ်းၵူၼ်းထဝ်ႈဝႃႈ ၼၢမ်ႇၽူဝ်ၼၢမ်ႇမေး တူၵ်းတႂ်ႈဝၢင်ႈၶႃယူဝ်ႉ၊ ၼၢမ်ႇၽူဝ်ၼၢမ်ႇမေး တူၵ်းတႂ်ႈတိၼ်ယူဝ်ႉ ဝႃႈၼႆ။ ၵႆႉယိၼ်းၵူၼ်းထဝ်ႈဝႃႈၼၼ်ၼႃႇ။ ႁဝ်းယိၼ်းမႃးတႄႇမိူဝ်ႈပဵၼ်လုၵ်ႈဢွၼ်ႇၼႃႇ။ ဢၼ်ၼႆႉပဵၼ်ၵူၼ်းမိူဝ်ႈၵွၼ်ႇၶဝ်တူၺ်းၸိူင်ႉၼႆၵႃႈၼေႃႈ။ ၵူၼ်းမိူဝ်ႈၵွၼ်ႇလႆႈတူၺ်းၸိူင်ႉၼႆ။ ၵူၼ်းတူဝ်လဵဝ်တႄႉ ပိူၼ်ႈတူၺ်းမႁႃႇပုတ်ႉတႅင်ႇၶႃႈ။ မႁႃႇပုတ်ႉတႅင်ႇၼႆႉ မၼ်းမၢၼ်ႇတၢင်းၼႃႈတၢင်းလင်၊ လူဝ်ႇႁဵတ်းၵိၼ်ၵၢၼ်သင်၊ လူဝ်ႇၵႃႉၶၢႆၸိူင်ႉႁိုဝ်၊ လူဝ်ႇႁူမ်ႈပွင်ဝၼ်းလႂ်တင်းဝၼ်းလႂ်မႅၼ်ႈၵၼ်ၸိူင်ႉၼႆ မၼ်းမီးၼႂ်းမႁႃႇပုတ်ႉတႅင်ႇၶႃႈ။ ဢၼ်ၼႆႉတႄႉပဵၼ်တၢင်းၵျေႃႇၶႃႈၵႃႈၼႃႇ၊ ပဵၼ်တၢင်းၵျေႃႇၶႃႈၼႃႇ၊ တူၺ်းဢဝ်တၢင်းၵျေႃႇၶႃႈ။ ယႃႇပေၸႂ်သုၵ်ႉသၵ်ႉၸွမ်းငႆႈၵႃႈၼေႃႈ၊ ယႃႇပေဝႆႉၸႂ်သုၵ်ႉသၵ်ႉၸွမ်းမၼ်း၊ ၶႂ်ႈဝႃႈၵေႃႈဝႃႈၼၼ်ႉၼႃႇၼေႃႈ။ မၼ်းပဵၼ် ပေႇတၢင်ႇတၢင်းၵျေႃႇဢေႃႈၵႃႈၼေႃႈ။ ၵူၼ်းၵူႈပွၵ်ႈႁဵတ်းဝႆႉၼႆလႄႈ တူၺ်းတၢင်းၵျေႃႇၵႃႈ။ တႄႉဝႃႈ သမ်ႉမီးၼႂ်းၽိုၼ်ပေႇၽိုၼ်ၵျၢမ်း တႄႉတႄႉဝႃႈဝႃႈၵေႃႈၼႆႉၼႃႇ။ ၵေႃႈပၢၼ်ႁဝ်းၶႃႈၼႆႉတႄႉ ႁဝ်းၶႃႈတူၺ်းမႁႃႇပုတ်ႉတႅင်ႇၵႃႈၼႃႇ၊ ပိူၼ်ႈဢဝ်မႁႃႇပုတ်ႉတႅင်ႇဝႃႈၵႃႈ။ ပေႃးမႁႃႇပုတ်ႉတႅင်ႇ တူၵ်းဢထုၼ်း ဢထိပတိ ရႃႇၸႃႇ ၶုမ်သပ်းၼႆၵေႃႈလီႁေ၊ ပေႃးတူၵ်းပႅင်ႇၵႃႉ မရၼ ပုတိၼႆၵေႃႈဢမ်ႇလီ ၼႆၼႆ ႁေႃးၸိူင်ႉၼၼ်ၼႆ။ ၵမ်းၼႆႉ ဢၼ်ၼႆႉၸမ်ပဵၼ် ၵူၼ်းမိူဝ်ႈၵွၼ်ႇ မိူဝ်ႈၵွၼ်ႇမိူဝ်ႈမိုၼ်ႉၶဝ်ႁဵတ်းဝႆႉၸိူင်ႉၼႆ ႁဵတ်းဝႆႉပႃးႁၢင်ႈၵူၼ်းႁေၼႆ။ ဝၼ်းဢင်းၵၢၼ်းၶႃႈလူး ၼႆဝႃႈ ဝၼ်းဢင်းၵၢၼ်းၼႃႇ။ ဢမ်ႇတၼ်းၶိုတ်းႁႃႉ ဝၼ်းဢင်းၵၢၼ်းမႃးၵႆႉ ၼႆႉ ဝၼ်းဢင်းၵၢၼ်း ဝၼ်းဢင်းၵၢၼ်း ၼႆႉၶႃႈ ၼႆႉ ဝၼ်းဢင်းၵၢၼ်း။ ၵူၼ်းဝၼ်းဢင်းၵၢၼ်းၼႆႉၼႃႇ ပေႃးဢဝ်ၵူၼ်းဝၼ်းတိတ်ႉ ဢဝ်ၵူၼ်းဝၼ်းပုတ်ႉၼႆႉ လႆႈၵိၼ်လႆႈယမ်ႉၼႃႇ။ ၵူၼ်းဝၼ်းဢင်းၵၢၼ်းၼႆႉသမ်ႉ ႁၵ်ႉၵူၼ်းဝၼ်းၸၼ်ၼႆႉ ဝၼ်းၸၼ်ယူႇၼႂ်းႁူဝ်ၸႂ်ၼႆႉၼေႃႈ။ ၵမ်းၼႆႉ ၵူၼ်းဝၼ်းဢင်းၵၢၼ်းၼႆႉသမ်ႉ ဝၼ်းသုၵ်းယူႇၼႂ်းဝၢင်ႈၶႃ ယဝ်ႉၵေႃႈ ယဵပ်ႇၵူၼ်းဝၼ်းသဝ် ယဵပ်ႇၵူၼ်းဝၼ်းၽတ်းၼႆဝႃႇ။ ၼႆႉႁႃႉ ၵူၼ်းၵိူတ်ႇဝၼ်းဢင်းၵၢၼ်း ပဵၼ်ၸိူင်ႉၼႆၶႃႈ ပဵၼ်ၸိူင်ႉၼႆဝႆႉၶႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း ၼႆႉမီးတႃႇၸဵတ်းလုၵ်ႈဝၼ်းၶႃႈၼႆႉ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် မီးတႃႇၸဵတ်းဝၼ်းၶႃႈ။ ပေႃးပဵၼ်ၵူၼ်းဝၼ်းသဝ်ၼင်ႇၵၼ်ၶႃႈလူးၼႆဝႃႇ။ ဝၼ်းသဝ်ၼင်ႇၵၼ်ၼႆ ဝၼ်းၸၼ်ၼေႃႈ။ ဢၼ်ၼႆႉဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း။ พ่อจ๋า ไอ้เหนือจะไปซื้อวุ้นกับป้าเอ๋มาทำ ตังค์ค่ะ ဢဝ်ၵီႇဝၢတ်ႇ။ 100 บาท ၵႂႃႇၸွမ်းပႃႈဢေႇၼႃႇ။ ဢေႃႈ။ ႁၢမ်ႈၵႂႃႇၵေႃႉလဵဝ်ၼႃႇ။ ၶႃႈ။ တွင်ႈၵႂႃႇၸွမ်းပႃႈဢေႇ။ သႃႇထု ပေႃးလႆႈငိုၼ်းၼမ်ၼမ်။ ၶႃႈ ပေႃးလႆႈငိုၼ်းၼမ်ၼမ်။ သႃႇထု သႃႇထု သႃႇထု။ ၵူၼ်းဝၼ်းသုၵ်းၶႃႈလူးၼႆႉႁႃႉ။ ၼႆႉ ဝၼ်းသုၵ်း ၵူၼ်းဝၼ်းသုၵ်း တင်းၵူၼ်းဝၼ်းသဝ် တင်းၵူၼ်းဝၼ်းပုတ်ႉ ဢၼ်ၼႆႉယူႇတီႈမိုဝ်းၼႃႇ။ ပေႃးယူႇတီႈမိုဝ်းတႄႉ ပိူၼ်ႈဝႃႈလႆႈၵိၼ်လႆႈယမ်ႉၼႆၼႃႇ။ ၵူၼ်းဝၼ်းသုၵ်းသမ်ႉဝႃႈ ႁၵ်ႉၵူၼ်းဝၼ်းၽတ်းၼႃႇ ဝႃႈၼႆ။ ၼႆႉ ဝၼ်းၽတ်းယူႇၼႂ်းႁူဝ်ၸႂ်ၼႆႉၼေႃႈ။ ၸႂ်ႈတႄႉ ၸႂ်ႈတႄႉ တႄႉ ဢမ်ႇႁူႉ ၸဵၼ်းၸႃႉႁင်းၵူၺ်းလႄႈ။ ၼႆႉဝၼ်းသုၵ်း ဢၼ်ၼႆႉဝၼ်းၽတ်းယူႇၼႂ်းႁူဝ်ၸႂ်ၼႆႉ ႁၵ်ႉၵူၼ်းဝၼ်းၽတ်းၼႃႇဝႃႈ။ ပေႃးပဵၼ်ၸူႉၵၼ်ၵေႃႈ ပေႃးၵႂႃႇႁၵ်ႉၺႃးၵူၼ်းဝၼ်းၽတ်းၼႆၵေႃႈ မၼ်းဢဝ်ၽၢတ်ႇၵၼ်ဢမ်ႇလႆႈၼႃႇ။ တေလႆႈပၼ်ဢဝ်ၵၼ်တိၵ်းတိၵ်း မၼ်းဢဝ်ၽၢတ်ႇၵၼ်ဢမ်ႇလႆႈ မၼ်းႁၵ်ႉၵၼ်ၼႃႇ ၵွႆးႁိုင်ၵွႆးႁၵ်ႉၵၼ်ၼႃႇ။ ၽႂ်ဝႃႈၵေႃႈဢမ်ႇလႆႈဢႃႈ ၽႂ်ႁၢမ်ႈၵေႃႈဢမ်ႇလႆႈဢႃႈ မၼ်းႁၵ်ႉၵၼ်ၼႃႇၼႃႇ။ ဝၼ်းသုၵ်းၼႆႉ ႁၵ်ႉဝၼ်းၽတ်းၼႆဝႃႈ။ ၵူၼ်းဝၼ်းသုၵ်းၼႆႉသမ်ႉ ၼႂ်းဝၢင်းၶၢင်သမ်ႉ မီးဝၼ်းၸၼ်ၼႆႉ ဝၼ်းသုၵ်း ဝၼ်းၸၼ်ယူႇၼႂ်းဝၢင်းၶၢင်။ ၵမ်းၼႆႉ ၵူၼ်းဝၼ်းသုၵ်းၼႆႉသမ်ႉ ယဵပ်ႇဝႆႉၵူၼ်းဝၼ်းဢင်းၵၢၼ်းၼႃႇ ႁၢမ်ႈယဵပ်ႇၵူၼ်းဝၼ်းဢႃးတိတ်ႉၼႆဝႃႈၼႆ။ မႅၼ်ႈၵေႃႈ ၸဵၼ်းၸႃးတူၺ်းႁင်းၽႂ်မၼ်းၼႃႇ။ ဝၼ်းတိတ်ႉ ယဝ်ႉ ၵူၼ်းၵျႃႇသပတေးၼေႃႈ၊ ၵူၼ်းၵျႃႇသပတေး ၼႆႉ ၵျႃႇသပတေး ၽူဝ်မူးပေး မွင်းပေးဢႃႈ ၽူဝ်မူးပေး ပဢူဝ်းပေးၼႆႉ မွင်းပေးၼႆႉ ၽူဝ်မူးပေးၼႆႉ ၼႆႉ မွင်းပေးၼႆႉၼေႃႈ မွင်းပေးၵႃႈ ၽူဝ်မူးပေး ပဢူဝ်းပေးႁဝ်းၼႆႉၼႃႇ ၼႆႉ ဝၼ်းၵျႃႇသပတေး ဝၼ်းၵျႃႇသပတေးၼႆႉ ဢဝ်ၵူၼ်းဝၼ်းဢင်းၵၢၼ်း ဢဝ်ၵူၼ်းဝၼ်းသွၵ်ႉၵျႃႇၼႆႉ ဢၼ်ၼႆႉ လႆႈၵိၼ်လႆႈယမ်ႉမၼ်းၼႆႉ ၵျႃႇသပတေး ဢဝ်ၵူၼ်းဝၼ်းသွၵ်ႉၵျႃႇၵေႃႈလႆႈ ဝၼ်းဢင်းၵၢၼ်းၵေႃႈလႆႈ။ ၵျႃႇသပတေးၼႆႉသမ်ႉ ႁၢမ်ႈႁၵ်ႉၵူၼ်းဝၼ်းပုတ်ႉဝႃႈ ႁၵ်ႉၵူၼ်းဝၼ်းပုတ်ႉ ဝၼ်းပုတ်ႉယူႇၼႂ်းႁူဝ်ၸႂ်ၼႆႉၼႃႇ ဝၼ်းပုတ်ႉယူႇၼႂ်းႁူဝ်ၸႂ်ၼႆႉ။ ၵမ်းၼႆႉ ၵူၼ်းဝၼ်းၵျႃႇတေးၼႆႉ ႁၢမ်ႈ ဢၼ်ၼႆႉပဵၼ်တူဝ်ၼိုင်ႈဢၼ်ၼႆႉ ပဵၼ်တၼင်းၼူၺ်ႇဢၼ်ၼႆႉ တၼင်းၼူၺ်ႇ တၼင်းၼူၺ်ႇယူႇၼႂ်းဝၢင်းၶႃၼႃႇ တၼင်းၼူၺ်ႇ တၼင်းၼူၺ်ႇ တၼင်းၼူၺ်ႇယူႇၼႂ်းဝၢင်းၶႃ သမ်ႉတီႈတိၼ်ၼႆႉ သမ်ႉမီးဝၼ်း တၼင်းလႃႇ ၸၼေႇၼႃႇ ဢၼ်ၼႆႉယဵပ်ႇ ၵူၼ်းဝၼ်းၽတ်းၼႆႉ ၶဝ်ယဵပ်ႇၵူၼ်းဝၼ်းတၼင်းလႃႇ ယဵပ်ႇၵူၼ်းဝၼ်းၸၼေႇ ႁဵတ်းၼႆဝႃႈၼႃႇ။ ဝၼ်းဢင်းၵၢၼ်း ဢဝ်ဝၼ်းဢႃးတိတ်ႉ ၼႆႉပဵၼ်သထေးၼႆႉလူး။ ဝၼ်းဢင်းၵၢၼ်း ဢဝ်ၵၢၼ်းဝၼ်းဢႃးတိတ်ႉ ပဵၼ်သထေးၼႆႉ ၼႆႉဝၼ်းဢင်းၵၢၼ်းၼႆႉ ဢၼ်ၼႆႉဝၼ်းဢႃးတိတ်ႉၼႆႉ ဢင်းၵၢၼ်း ဢဝ်ဝၼ်းဢႃးတိတ်ႉ။ ၵူၼ်းဝၼ်းဢင်းၵၢၼ်းၼႆႉၼႃႇ ႁၵ်ႉၵူၼ်းဝၼ်းတိတ်ႉ ႁၵ်ႉၵူၼ်းဝၼ်းပုတ်ႉ ၼၼ်ႉလႄႈ လႆႈၵိၼ်လႆႈယမ်ႉဝႃႈ။ ၵူၼ်းဝၼ်းဢင်းၵၢၼ်းၼႆႉသမ်ႉ ႁၵ်ႉၵူၼ်းဝၼ်းၸၼ်။ ၵမ်းၼႆႉသမ်ႉ ဝၼ်းသုၵ်းသမ်ႉ ယူႇၼႂ်းဝၢင်းၶႃ ဝၼ်းၽတ်း ဝၼ်းသဝ်သမ်ႉ ယူႇတႂ်ႈတိၼ်ၼႆဝႃႈ ၵူၼ်းဝၼ်းဢင်းၵၢၼ်းၼေႃႈ။ ဝၼ်းဢင်းၵၢၼ်း ဝၼ်းၽတ်း ဝၼ်းထွၵ်ႈၵၼ်ၼႃႇၶႃႈ။ ဝၼ်းၽတ်း ဝၼ်းဢင်းၵၢၼ်း ပဵၼ်ဝၼ်းထွၵ်ႈၵၼ်ၶႃႈ။ ယဝ်ႉၵေႃႈ ဝၼ်းဢင်းၵၢၼ်း ဢဝ်ဝၼ်းဢႃးတိတ်ႉ ဢၼ်ၼႆႉၵေႃႈလီၶႃႈ။ ဝၼ်းၽတ်းၶႃႈလူးၼေႃႈ။ မိူဝ်ႈၵႆႈပႆႇလႆႈယိၼ်းၼႃႇ ဝၼ်းၽတ်းၼႆႉ ၼႆႉ ဝၼ်းၽတ်း မႃးထွမ်ႇထႅင်ႈၵမ်း ပၼ်ၼႆ ၵူၼ်းဝၼ်းၽတ်း ၵူၼ်းဝၼ်းၽတ်း ဝၼ်းသုၵ်း ဝၼ်းဢင်းၵၢၼ်း ယူႇတီႈမိုဝ်းၼေႃႈ ယူႇတီႈမိုဝ်း။ ၵူၼ်းဝၼ်းၽတ်းၼႆႉ ဝၼ်းပုတ်ႉယူႇၼႂ်းႁူဝ်ၸႂ်ဝႃႈ ဝၼ်းပုတ်ႉယူႇၼႂ်းႁူဝ်ၸႂ်။ ၵူၼ်းဝၼ်းၽတ်းၼႆႉ ႁၵ်ႉၵူၼ်းဝၼ်းပုတ်ႉ ၼမ်လိူဝ်ပိူၼ်ႈဢႃႈ မၼ်းယူႇၼႂ်းႁူဝ်ၸႂ်ၼႃႇၼေႃႈ။ ၵူၼ်းဝၼ်းၽတ်း ဝၼ်းဢႃးတိတ်ႉ ယူႇၼႂ်းဝၢင်ၶႃ၊ ဝၼ်းၸၼ် ယူႇတီႈတိၼ်၊ ဝၼ်းသဝ် ယူႇတီႈတိၼ် ႁဵတ်းၼႆၶႃႈ။ ဝၼ်းၸၼ်ၵပ်းဝၼ်းၽရိႁတ်ႉ ၼႆႉ ဝၼ်းၸၼ် ဝၼ်းၸၼ်ယူႇတီႈႁူဝ်၊ ၽရိႁတ်ႉ ယူႇၼႂ်းဝၢင်ၶႃ ႁဵတ်းၼႆၶႃႈ။ ၼႆႉ ဝၼ်းၸၼ် ဝၼ်းၽရိႁတ်ႉ။ ဝၼ်းၸၼ်ၼႃႇ ဝၼ်းၸၼ်ၼေႃႈ။ ၼႆႉ ဝၼ်းၸၼ်ၼႆႉ ဝၼ်းၸၼ် ၵူၼ်းဝၼ်းၸၼ်ၼႆႉ ဢၼ်ၼႆႉ ဝၼ်းၸၼ် ၵူၼ်းၵိူတ်ႇဝၼ်းၸၼ်ၼႆႉ ၵူၼ်းဝၼ်းၸၼ်ၼႆႉ ဝၼ်းသဝ်တင်းဝၼ်းဢင်းၵၢၼ်းၼႆႉ ယူႇတီႈမိုဝ်းဢႃႈ။ ၵူၼ်းဝၼ်းၸၼ်ၼႆႉသမ်ႉ ဝၼ်းတိတ်ႉယူႇၼႂ်းႁူဝ်ၸႂ်ဢႃႈ၊ မၼ်းႁၵ်ႉၵူၼ်းဝၼ်းတိတ်ႉၼႃႇ ဝႃႈၼႆ ယူႇၼႂ်းႁူဝ်ၸႂ်ဢႃႈ။ ၵူၼ်းဝၼ်းၸၼ်ၼႆႉသမ်ႉ ဝၼ်းၽတ်းယူႇၼႂ်းဝၢင်ၶႃ၊ ဝၼ်းသုၵ်း ဝၼ်းပုတ်ႉ ယူႇတီႈတိၼ် ႁဵတ်းၼႆဝႃႈ။ ဝၼ်းသဝ်ၶႃႈလူးၼႃႇ ဝၼ်းသဝ်ႁႃႉ၊ ဝၼ်းသဝ် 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 ၼႆႉ ဝၼ်းသဝ်။ ၵူၼ်းၵိူတ်ႇဝၼ်းသဝ်ၼႆႉ ဝၼ်းတိတ်ႉ ဝၼ်းၽတ်း ဢၼ်ၼႆႉ တူၵ်းတီႈမိုဝ်း၊ ဝၼ်းပွင်းတူၵ်းတီႈမိုဝ်းၼႆႉ လႆႈၵိၼ်လႆႈယမ်ႉဢႃႈ။ ၵူၼ်းဝၼ်းသဝ်ၼႆႉ ပွင်းၵူၼ်းဝၼ်းတိတ်ႉ ပွင်းၵူၼ်းဝၼ်းၽတ်းၼႆႉ လႆႈၵိၼ်လႆႈယမ်ႉဢႃႈ။ ၵူၼ်းဝၼ်းသဝ်ၼႆႉသမ်ႉ ႁၵ်ႉၵူၼ်းဝၼ်းသုၵ်းၼႆဝႃႈ။ ၵမ်းၼႆႉသမ်ႉ ၵူၼ်းဝၼ်းသဝ်ၼႆႉသမ်ႉ ဝၼ်းဢင်းၵၢၼ်းၼႆႉ ယူႇၼႂ်းဝၢင်ၶႃၼႃႇ၊ ဝၼ်းဢင်းၵၢၼ်း ယူႇၼႂ်းဝၢင်ၶႃ။ ၵမ်းၼႆႉသမ်ႉ ယဵပ်ႇၵူၼ်းဝၼ်းပုတ်ႉ ယဵပ်ႇၵူၼ်းဝၼ်းၸၼ်ၼႆဝႃႈ ၼႂ်းဝၼ်းသဝ်ၼႃႇ။ ဝၼ်းၸၼ်ၵပ်းဝၼ်းပုတ်ႉၶႃႈလူး၊ ဝၼ်းၸၼ်ၵပ်းဝၼ်းပုတ်ႉၼႆႉ ဝၼ်းထွၵ်ႈၵၼ်ၼႃႇ။ ဝၼ်းတိတ်ႉၵပ်းဝၼ်းသဝ်ၶႃႈလူးၼႆႉ၊ ဝၼ်းတိတ်ႉၼႃႇ ဝၼ်းတိတ်ႉ ဝၼ်းတိတ်ႉ ဢၼ်ၼႆႉ ဝၼ်းတိတ်ႉ။ ၵူၼ်းဝၼ်းတိတ်ႉၼႆႉ ႁၵ်ႉၵူၼ်းဝၼ်းသဝ် ၼႆႉ ဝၼ်းသဝ်၊ ဝၼ်းသဝ် ယူႇၼႂ်းႁူဝ်ၸႂ်ၼႆႉ။ ဝၼ်းတိတ်ႉ ဝၼ်းသဝ် ႁၵ်ႉၵၼ်ၼႃႇ။ ၵမ်းၼႆႉသမ်ႉ ဝၼ်းၸၼ်လႄႈ ဝၼ်းဢင်းၵၢၼ်းၼႆဝႃႈၼႃႇ၊ ဝၼ်းၸၼ်လႄႈ ဝၼ်းဢင်းၵၢၼ်း ႁိူၺ်း ဝၼ်းၸၼ် ၵူၼ်းဝၼ်းၸၼ်တင်းဝၼ်းဢင်းၵၢၼ်းၼႆႉ ၼႆႉဝၼ်းၸၼ်ၼေႃႈ၊ ၼႆႉဝၼ်းဢင်းၵၢၼ်းၼေႃႈ၊ ယူႇတီႈမိုဝ်းၶႃႈ၊ ၶႅမ်ႉၶႃႈ၊ လႆႈၵိၼ်လႆႈယမ်ႉၶႃႈ၊ ယူႇတီႈမိုဝ်းၶႃႈၼေႃႈ။ ဝၼ်းၸၼ်ၵပ်းဝၼ်းသဝ်ၼႆႉၼေႃႈ၊ ဢၼ်ၼႆႉဝၼ်းၸၼ်ၶႃႈၼႆႉ၊ ဢၼ်ၼႆႉဝၼ်းသဝ် ယူႇတီႈမိုဝ်းၶႃႈ၊ ယူႇတီႈမိုဝ်း လႆႈၵိၼ်လႆႈယမ်ႉၶႃႈ။ ဝၼ်းသုၵ်းလႄႈဝၼ်းပုတ်ႉၼႆႉႁႃႉ၊ ဝၼ်းသုၵ်းလႄႈဝၼ်းပုတ်ႉ ၼႆႉၶႃႈ ဝၼ်းသုၵ်း၊ ဝၼ်းသုၵ်းတင်းဝၼ်းပုတ်ႉ ယူႇတီႈမိုဝ်းၶႃႈ၊ လႆႈၵိၼ်လႆႈယမ်ႉ။ ဝၼ်းသုၵ်းတင်းဝၼ်းပုတ်ႉ မႅၼ်ႈၵၼ်ၼႃႇ၊ လႆႈၵိၼ်လႆႈယမ်ႉ။ ၵေႃႈ ဝၼ်းဢႃးတိတ်ႉၼင်ႇၵၼ်ၼႆႉၼေႃႈ၊ ဝၼ်းဢႃးတိတ်ႉၼင်ႇၵၼ်ၵေႃႈ ယူႇတီႈၼႆႈၼၼ်ႉၼႃႇ၊ ယူႇတီႈႁူဝ်ၼင်ႇၵၼ်ၼၼ်ႉၼႃႇ။ ဝၼ်းဢႃးတိတ်ႉၵေႃႈ ယူႇတီႈၵွၵ်းႁူဝ်မိူၼ်ၵၼ်ၼၼ်ႉၼေႃႈ၊ ၼႂ်းဝၼ်းဢႃးတိတ်ႉဢၼ်ၼႆႉ။ ယဝ်ႉ ၵျႃႇသပတေး ဝၼ်းသွၵ်ႉၵျႃႇၼေႃႈ၊ သွၵ်ႉၵျႃႇ ၼႂ်းဝၼ်းသွၵ်ႉၵျႃႇ ၵူၼ်းဝၼ်းသွၵ်ႉၵျႃႇၼႆႉ ဝၼ်းပုတ်ႉ ဝၼ်းသွၵ်ႉၵျႃႇၼႆႉ ဝၼ်းပုတ်ႉႁူး ဝၼ်းၸၼေႇ ယူႇတီႈမိုဝ်း။ ၵူၼ်းဝၼ်းသွၵ်ႉၵျႃႇၼႆႉ ႁၵ်ႉၵူၼ်းဝၼ်းၵျႃႇသပတေးၼႃႇ၊ ၵျႃႇသပတေး ယူႇၼႂ်းႁူဝ်ၸႂ်။ ဝၼ်းတၼင်းလႃႇ ယူႇၼႂ်းဝၢင်ၶႃ၊ ဢႅင်ႇၵႃႇ တင်းတၼင်းၼူၺ်ႇ ယူႇတီႈတိၼ်ၼႆႉၼႄႇ။ ၵမ်းၼႆႉသမ်ႉ ဝၼ်းသဝ်လႄႈဝၼ်းၽတ်းၼႆႉၼေႃႈ၊ ၼႆႉဝၼ်းသဝ် ဝၼ်းသဝ်လႄႈဝၼ်းၽတ်းၼႆႉ ယူႇတီႈမိုဝ်းၶႃႈ၊ လႆႈၵိၼ်ယူႇၶႃႈ၊ လႆႈၵိၼ်လႆႈယမ်ႉ။ ၵမ်းၼႆႉသမ်ႉ ဝၼ်းပုတ်ႉ ဢမ်ႇၸႂ်ႈ ဝၼ်းတိတ်ႉၼႆႉ ဝၼ်းတိတ်ႉလႄႈဝၼ်းသဝ် ဝၼ်းဢႃးတိတ်ႉ ဝၼ်းဢႃးတိတ်ႉ ဝၼ်းသဝ် ဢၼ်ၼႆႉႁၵ်ႉၵၼ်ၼႃႇၼႆႉ ႁၵ်ႉၵၼ်ၼႃႇ။ ၵူၼ်းဝၼ်းတိတ်ႉ ႁၵ်ႉၵူၼ်းဝၼ်းသဝ်ဢႃႈ။ ၵမ်းၼႆႉသမ်ႉ ဝၼ်းၽတ်းလႄႈဝၼ်းသဝ်ၼႆႉ ဝၼ်းၽတ်းလႄႈဝၼ်းသဝ် ဝၼ်းၽတ်းလႄႈဝၼ်းသဝ် ၼႆႉၶႃႈၼႆႉ ၵူၼ်းဝၼ်းၽတ်း ၵူၼ်းဝၼ်းၽတ်း လူင်းမႃး ၼႆႉ ၵူၼ်းဝၼ်းသဝ် ၵူၼ်းဝၼ်းသဝ် ယူႇတီႈၽၢႆႇတိၼ်ၼႆႉၶႃႈၼႆႉ။ ဢၼ်ၼႆႉတႄႉ ဝၼ်းၽတ်းတင်းဝၼ်းသဝ်တႄႉ ၵွင်ႉယူႇတီႈတိၼ် ၵွင်ႉယူႇတီႈႁူဝ်ၼႃႇ၊ ၵွင်ႉယူႇတီႈတိၼ် ၵွင်ႉယူႇတီႈႁူဝ်။ ဝၼ်းဢႃးတိတ်ႉလႄႈဝၼ်းၸၼ်ၼႆႉၼေႃႈ၊ ဝၼ်းဢႃးတိတ်ႉလႄႈဝၼ်းၸၼ်။ ၼေႃႈ ၼႆႉ ဝၼ်းဢႃးတိတ်ႉၶႃႈ ၼႆႉ ဝၼ်းဢႃးတိတ်ႉ ဝၼ်းဢႃးတိတ်ႉတင်းဝၼ်းၸၼ် မႅၼ်ႈၵၼ်ၶႃႈ ၼႆႉ ယူႇတီႈမိုဝ်းမိူၼ်ၵၼ်ၼႃႇ။ ဝၼ်းတိတ်ႉယူႇတီႈႁူဝ် ဝၼ်းၸၼ်ယူႇတီႈမိုဝ်းၼႆႉ ဢၼ်ၼႆႉမႅၼ်ႈၵၼ်ၼႃႇ မႅၼ်ႈၼႃႇ။ ဝၼ်းတိတ်ႉလႄႈဝၼ်းဢင်းၵၢၼ်းၼႆႉၼေႃႈ ၼႆႉၶႃႈ ဝၼ်းဢႃးတိတ်ႉ ဝၼ်းဢႃးတိတ်ႉ ၼႆႉ ဝၼ်းဢင်းၵၢၼ်းၶႃႈ ၼႆႉၶႃႈ ဝၼ်းဢႃးတိတ်ႉ ထွမ်ႇပႅတ်ႈသဵင်။ ဢၼ်ၼႆႉဝၼ်းဢႃးတိတ်ႉၼေႃႈ၊ ဢၼ်ၼႆႉဝၼ်းဢင်းၵၢၼ်း။ ႁႄႇလူဝ်ႇၶႃႈ။ ဢေႃႈ ဢဝ်ၸူပ်းပဵဝ်ပၢင်ႇၽႃႉႁႃႉ။ လႆႈဢႃႈ။ မီးဢႃႈ ဢၼ်ပဵၼ်တွင်းၶဝ်ၼၼ်ႉ ဢၼ်သူင်ႇတီႈယူႇမႃး ၵမ်းပေႃးသြႃႇသူင်ႇပႆသၼီးပၼ် သူင်ႇ ပေႃးမီးၵူၼ်းသူင်ႇ မေႃသူင်ႇၵေႃႈ ဢဝ်ပိူဝ်းပေႃးသြႃႇၼႆႉ ႁဵတ်းပဵၼ်လၢႆးၼႃႇ တၵ်ႉလၵ်ႉၶိုၼ်ႈမႃးၼႂ်းလၢႆးၼႃႇ ပဵၼ်ပိူဝ်းလၢႆးၼႆႉ တၵ်ႉမႃးၼႂ်းလၢႆးၼႆႉၼႃႇ။ ၽႂ်ၵေႃႈလႆႈ ပေႃးပဵၼ်ၵူၼ်းမေႃႁဵတ်းၼႆ လႆႈၵူႈၵေႃႉ ၼႃႇၶႃႈ။ ငိုၼ်းၵေႃႈ ဢူၼ်းမႃးၵမ်းလဵဝ်ဢႃႈ ဢူၼ်းၼႂ်းထၼႃးၶၢၼ်း ၵမ်းလဵဝ် သူင်ႇပႆသၼီးပိူၼ်ႈ သူင်ႇပႆ သင်ၵေႃႈ ပိူၼ်ႈႁွင်ႉသင်ၵေႃႈ ဝႂ်ထၼႃးၶၢၼ်းၼႆႉ သူင်ႇတၢင်းၵၼ် ၶႂ်ႈၸၢႆႇပႆတၢင်းၵေႃႈလႆႈ ပေႃးႁဝ်းၶႂ်ႈၸၢႆႇၵေႃႈလႆႈ ပေႃးၸၢႆႇပႆတၢင်းၼႆ သဵင်ႈၵႃႈသႂ်ႇထႅင်ႈ 35 ဝၢတ်ႇၼၼ်ႉၼႃႇ လႆႈၽိူမ်ႉထႅင်ႈ 35 ဝၢတ်ႇ။ ပေႃးဢူၼ်းၼႆ ဢမ်ႇလႆႈသဵင်ႈဢဝ်ၼႃႇ ၵႃႈပိူၼ်ႈၵႂႃႇသူင်ႇ။ ဢူၼ်းၵေႃႈလႆႈၵႃႈ ပိူၼ်ႈဢူၼ်းမၼ်းတၢင်းၼႆႉ ဢမ်ႇလႆႈသဵင်ႈဢဝ်ၼႃႇ။ ဢေႃႈၶႃႈ ဢေႃႈၶႃႈ လႆႈၶႃႈ ဢေႃႈၶႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ ဢေႃႈၶႃႈ ဢေႃႈ ပၼ်ၵႃႇထႃႇၸွမ်း ဢေႃႈၶႃႈ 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 ဢေႃႈၶႃႈ။ ၵူၼ်းဝၼ်းၽတ်းလႄႈဝၼ်းဢင်းၵၢၼ်း ဢၼ်ၼႆႉမႅၼ်ႈၼေႃႈ။ ဝၼ်းၽတ်းလႄႈဝၼ်းဢင်းၵၢၼ်းတႄႉ ဢလူဝ်ႇလီၼႃႇၶႃႈ။ ၼႆႉ ဢၼ်ၼႆႉပဵၼ်ဝၼ်းၽတ်းၶႃႈၼႆႉ၊ ဢၼ်ၼႆႉဝၼ်းဢင်းၵၢၼ်းၶႃႈၼေႃႈ။ ၼႆႉဝၼ်းၽတ်း ၼႆႉဝၼ်းဢင်းၵၢၼ်းၶႃႈ။ ၶႅမ်ႉၼႃႇၶႃႈၼႆႉ။ ၵူၼ်းဝၼ်းပုတ်ႉလႄႈဝၼ်းၽတ်းၶႃႈလူး ၼႆဝႃႈ ဝၼ်းပုတ်ႉၼႆႉ ၵူၼ်းဝၼ်းပုတ်ႉၶႃႈၼႆႉ။ ဢၼ်ၼႆႉၵူၼ်းဝၼ်းၽတ်း ဢၼ်ၼႆႉၵေႃႈၶႅမ်ႉဢႃႈ ယူႇတၢင်းၼိူဝ်မိူၼ်ၵၼ်ၶႃႈ။ ႁႃၵိၼ်ငၢႆႈၶႃႈၼႆႉ ယူႇတီႈႁူဝ် ယူႇတီႈမိုဝ်းၶႃႈၼေႃႈ။ ၵူၼ်းဝၼ်းပုတ်ႉ ၵူၼ်းဝၼ်းၽတ်းၶႃႈၼႆႉ။ ၵူၼ်းဝၼ်းသုၵ်းလႄႈဝၼ်းပုတ်ႉၼႆႉၶႃႈၼေႃႈ။ ၵူၼ်းဝၼ်းသုၵ်းလႄႈဝၼ်းပုတ်ႉ ၼႆႉၶႃႈ ၵူၼ်းဝၼ်းသုၵ်း ၵူၼ်းဝၼ်းသုၵ်းလႄႈဝၼ်းပုတ်ႉ ဢၼ်ၼႆႉၵေႃႈ ႁႃၵိၼ်ငၢႆႈၶႃႈ ယူႇတီႈႁူဝ် ယူႇတီႈမိုဝ်းၶႃႈၼေႃႈ။ ၶႅမ်ႉဢေႃႈၶႃႈ။ ၵူၼ်းဝၼ်းတၼင်းလႃႇ ဢႅင်ႇၵႃႇၼႆႉၼေႃႈ၊ တၼင်းလႃႇ ဢႅင်ႇၵႃႇ ၼႆႉၶႃႈ ဝၼ်းတၼင်းလႃႇ တ တၼင်းလႃႇ တင်းဢႅင်ႇၵႃႇ ဢၼ်ၼႆႉမႅၼ်ႈၵၼ်ၼေႃႈ။ ဢၼ်ၼႆႉတၼင်းလႃႇ ဢၼ်ၼႆႉဢႅင်ႇၵႃႇ ယူႇတီႈႁူဝ် ယူႇတီႈမိုဝ်းၶႃႈ မႅၼ်ႈၼေႃႈၶႃႈ မႅၼ်ႈၵၼ်ၶႃႈ။ ၵူၼ်းဝၼ်းသုၵ်းလႄႈဝၼ်းပုတ်ႉ ၵူၼ်းဝၼ်းသုၵ်း ဢၼ်ၼႆႉၶႃႈ ဝၼ်းသုၵ်း ၵူၼ်းဝၼ်းသုၵ်း တင်းၵူၼ်းဝၼ်းပုတ်ႉ ဢၼ်ၼႆႉမႅၼ်ႈၵၼ်ၼေႃႈၶႃႈ ယူႇတီႈမိုဝ်းမိူၼ်ၵၼ်ၼႃႇ။ ၵေႃႈၼႆႉ ဝၼ်းသုၵ်းယူႇတီႈႁူဝ် ဝၼ်းပုတ်ႉယူႇတီႈမိုဝ်းၶႃႈ။ ႁႃၵိၼ် ႁႃယမ်ႉ ႁႃၵိၼ်ငၢႆႈၶႃႈၼေႃႈ ႁႃၵိၼ်ငၢႆႈၶႃႈ။ ၵူၼ်းဝၼ်းတိတ်ႉလႄႈ ၵူၼ်းဝၼ်းသုၵ်းၼႆႉၼေႃႈ ၼႆႉၶႃႈ ၵူၼ်းဝၼ်းတိတ်ႉ ၵူၼ်းဝၼ်းတိတ်ႉ ၼႆႉၶႃႈ ၵူၼ်းဝၼ်းတိတ်ႉ ဝၼ်းတိတ်ႉယူႇတီႈႁူဝ် ၵူၼ်းဝၼ်းသုၵ်းယူႇတီႈမိုဝ်းၶႃႈ။ ၼႆႉၶႃႈ ၵူၼ်းဝၼ်းတိတ်ႉ ၵူၼ်းဝၼ်းသုၵ်း မႅၼ်ႈၵၼ်ၼေႃႈၶႃႈ ႁႃၵိၼ်ႁႃယမ်ႉငၢႆႈၶႃႈ။ ဝၼ်းတိတ်ႉဝၼ်းသုၵ်း ပဵၼ်ဝၼ်းထွၵ်ႈၵၼ်ၶႃႈ။ ဝၼ်းသုၵ်းလႄႈဝၼ်းဢင်းၵၢၼ်းၼႆႉၼေႃႈ ဝၼ်းသုၵ်းလႄႈဝၼ်းဢင်းၵၢၼ်း ဝၼ်းသုၵ်း ၼႆႉလူး ဝၼ်းသုၵ်း ၼႆႉဝၼ်းသုၵ်းၶႃႈၼႆႉ ဝၼ်းသုၵ်းယူႇတီႈႁူဝ် ဝၼ်းဢင်းၵၢၼ်းယူႇတီႈတိၼ်။ ၵူၼ်းဝၼ်းသုၵ်း သမ်ႉပေႉၵိၼ်ၵူၼ်းဝၼ်းဢင်းၵၢၼ်း ဢိတ်းဢိတ်း ၼေႃႈ ပေႃးဝႃႈဝၼ်းဢင်းၵၢၼ်း တူၵ်းတႂ်ႈတိၼ်ၼေႃႈ။ ဝၼ်းသုၵ်းပၢၵ်ႇဝၢၼ် ဝၼ်းဢင်းၵၢၼ်းလပ်ႉဢဝ် ၼႆဝႃႈ ၼႃႇ။ ပေႃးၵူၼ်းဝၼ်းသုၵ်းလၢတ်ႈထႅင်ႈၵေႃႈ ၵူၼ်းဝၼ်းဢင်းၵၢၼ်းၼႆႉ ႁဵတ်းၸွမ်းတႄႉတႄႉၼႃႇ။ ၵမ်းၼႆႉ ၵူၼ်းဝၼ်းၸၼ်လႄႈဝၼ်းပုတ်ႉၼႃႇ ဝၼ်းၸၼ်လႄႈဝၼ်းပုတ်ႉၼႆႉ မႅၼ်ႈၵၼ်ၶႃႈ ပဵၼ်ဝၼ်းထွၵ်ႈၵၼ်ၶႃႈ ၼႃႇ။ ဢၼ်ၼႆႉဝၼ်းၸၼ်ၶႃႈၼေႃႈ ဝၼ်းၸၼ် ဢၼ်ၼႆႉဝၼ်းၸၼ်ၶႃႈ ဝၼ်းၸၼ်လႄႈဝၼ်းပုတ်ႉၼႆႉၶႃႈ ဝၼ်းပုတ်ႉပဵၼ်တူဝ်သီႇၼေႃႈ ၼႆႉ ဝၼ်းပုတ်ႉ ဝၼ်းပုတ်ႉ ဢၼ်ၼႆႉဝၼ်းၸၼ်ၼေႃႈ ဝၼ်းထွၵ်ႈၵၼ်ၼေႃႈၼႃႇ။ မႅၼ်ႈတႄႉတႄႉၼႆႉၶႃႈ ၵူၼ်းဝၼ်းသုၵ်း ဝၼ်းဢင်းၵၢၼ်းၼႆႉ ဝၼ်းသုၵ်းပေႉၶႃႈၼေႃႈ မႅၼ်ႈတႄႉတႄႉ။ ၵူၼ်းဝၼ်းပုတ်ႉလႄႈဝၼ်းသဝ်ၼႆႉၶႃႈ ဝၼ်းပုတ်ႉလႄႈဝၼ်းသဝ်ၼႆႉၼေႃႈ ၽုၺ်ႇၵၢပ်ႇၽုၺ်ႇမၢႆးၼႆႉ ဝၼ်းပုတ်ႉမီးလႃႇ ၼႆႉ ဝၼ်းပုတ်ႉ ဝၼ်းပုတ်ႉ ၼႆႉ ဝၼ်းပုတ်ႉၼႃႇ ဝၼ်းပုတ်ႉ ၵူၼ်းဝၼ်းပုတ်ႉ ဢၼ်ၼႆႉ ၵူၼ်းၵိူတ်ႇဝၼ်းပုတ်ႉၶႃႈ။ မႃးၺႃးၵူၼ်းဝၼ်းသဝ်ၼႆႉ ဝၼ်းသဝ်ၼႆႉ ယူႇၵၼ်ၼႆႉ ၵူၼ်းဝၼ်းသဝ်လႄႈဝၼ်းသုၵ်းၼႆႉၶႃႈၼေႃႈ။ ဝၼ်းသဝ်လႄႈဝၼ်းသုၵ်း ပိုတ်ႇၵၢပ်ႇပိုတ်ႇမႃးတီႈလဵဝ်ၼႃႇ။ ၵူၼ်းဝၼ်းသဝ်တင်းဝၼ်းသုၵ်းၼႆႉၶႃႈ ၼႆႉဝၼ်းသုၵ်း ၼႆႉဝၼ်းသဝ်ၶႃႈၼေႃႈ။ ဝၼ်းသုၵ်းဝၼ်းသဝ် မႅၼ်ႈၵၼ်ၼေႃႈၶႃႈ ၼႃႇ။ ပေႃးဝႃႈ ဢၼ်ၼႆႉၵေႃႈဝၼ်းသဝ် ဢၼ်ၼႆႉၵေႃႈဝၼ်းသုၵ်း ဢၼ်ၼႆႉၵေႃႈဝၼ်းသုၵ်း ဢၼ်ၼႆႉၵေႃႈဝၼ်းသဝ်ၼႆႉ ၼႃႇ။ ဢၼ်ၼႆႉဝၼ်းသဝ်ၶႃႈၼႆႉ တူဝ်ၸဵတ်းၼႆႉဝၼ်းသဝ် ဝၼ်းသုၵ်းၶႃႈ ယူႇၼႂ်းႁူဝ်ၸႂ်ၶႃႈ ၼႃႇ။ ဢၼ်ၼႆႉၵူၼ်းဝၼ်းသုၵ်း တူဝ်ႁူၵ်း ဢၼ်ၼႆႉၵူၼ်းဝၼ်းသဝ် တူဝ်ၸဵတ်းၼႆႉ သမ်ႉယူႇတီႈမိုဝ်း မႅၼ်ႈၵၼ်ၼေႃႈၶႃႈ ၼႃႇ။ ႁႃၵိၼ်ႁႃယမ်ႉလႆႈၵိၼ်ယူႇၶႃႈ။ ၵူၼ်းဝၼ်းတိတ်ႉလႄႈဝၼ်းၽတ်းၼႆႉဝႃႈ ဝၼ်းတိတ်ႉၼႆႉ ဝၼ်းတိတ်ႉ ၵူၼ်းဝၼ်းတိတ်ႉလႄႈဝၼ်းၽတ်းၼႆႉ ဝၼ်းၽတ်းၼေႃႈ။ ၵူၼ်းဝၼ်းတိတ်ႉလႄႈဝၼ်းၽတ်းၼႆႉၶႃႈ။ ၵမ်းၼႆႉသမ်ႉ ၵူၼ်းဝၼ်းၸၼ်လႄႈဝၼ်းၽတ်းၼႆႉၶႃႈ။ ဝၼ်းၸၼ်လႄႈဝၼ်းၽတ်း ဝၼ်းၸၼ် ဝၼ်းၸၼ် ဢၼ်ၼႆႉဝၼ်းၸၼ် ဝၼ်းၸၼ် လႄႈဝၼ်းၽတ်းၼႆႉ ဝၼ်းၽတ်းၼေႃႈ။ ဝၼ်းတိတ်ႉလႄႈဝၼ်းသုၵ်းၼႆႉၼေႃႈ။ ၼႆႉဝၼ်းတိတ်ႉၶႃႈ ဝၼ်းတိတ်ႉ ဢၼ်ၼႆႉဝၼ်းသုၵ်းၼႃႇ မႅၼ်ႈၵၼ်ၼေႃႈၶႃႈ။ လႅတ်ႇမႆႈၼႃႇဝႃႈ။ ၵူၼ်းဝၼ်းဢင်းၵၢၼ်းလႄႈဝၼ်းသဝ်ၼႆဝႃႈ၊ ဝၼ်းဢင်းၵၢၼ်းလႄႈဝၼ်းသဝ်။ ၼႆႉ ဝၼ်းဢင်းၵၢၼ်း၊ ဝၼ်းဢင်းၵၢၼ်းယူႇတီႈႁူဝ် ၼေႃႈ။ ဝၼ်းသဝ်သမ်ႉ ဢူဝ်ႈ ဝၼ်းသဝ်တူၵ်းတီႈတိၼ်ႁိုဝ်ၼႆႉ ၼႃႇ။ ဝၼ်းဢင်းၵၢၼ်း ဝၼ်းဢင်းၵၢၼ်းတင်းဝၼ်းသဝ် ၵွင်ႉယူႇတီႈႁူဝ် ၵွင်ႉယူႇတီႈတိၼ်ဢႃႈ။ ဝၼ်းၸၼ်လႄႈဝၼ်းသုၵ်းၼႆႉႁႃႉ၊ ၼႂ်းဝၼ်းၸၼ်ၶႃႈ၊ ၼႂ်းဝၼ်းၸၼ်ယူႇတီႈႁူဝ်၊ ၼႂ်းဝၼ်းသုၵ်းယူႇတီႈတိၼ်ၶႃႈ။ ၵွင်ႉယူႇတီႈႁူဝ် ၵွင်ႉယူႇတီႈတိၼ်။ ဝၼ်းဢင်းၵၢၼ်းလႄႈဝၼ်းသဝ်၊ ဝၼ်းဢင်းၵၢၼ်းယူႇတီႈႁူဝ်၊ ဝၼ်းသဝ်ယူႇတီႈတိၼ်ၶႃႈ။ ၵမ်းၼႆႉ ဝၼ်းပုတ်ႉလႄႈဝၼ်းတိတ်ႉၼႃႇ၊ ဝၼ်းပုတ်ႉယူႇတီႈႁူဝ်၊ ဝၼ်းတိတ်ႉယူႇတီႈတိၼ်ၼႆႉ။ ဝၼ်းၸၼ်လႄႈဝၼ်းၽတ်းၼႆႉၼေႃႈ၊ ဝၼ်းၸၼ်ယူႇတီႈႁူဝ်၊ ဝၼ်းၽတ်းယူႇတီႈၼႆႈၶႃႈ။ ဝၼ်းတိတ်ႉၼႃႇ ၵူၼ်းဝၼ်းတိတ်ႉၼေႃႈ။ ၼႆႉ ၵူၼ်းၵိူတ်ႇဝၼ်းတိတ်ႉ၊ ၵူၼ်းၵိူတ်ႇဝၼ်းတိတ်ႉၼႆႉၶႃႈ ဝၼ်းတိတ်ႉ။ ၵူၼ်းဝၼ်းတိတ်ႉၼႆႉ ႁၵ်ႉၵူၼ်းဝၼ်းသဝ်ၶႃႈ၊ ဝၼ်းသဝ်ယူႇၼႂ်းႁူဝ်ၸႂ်ၶႃႈၼေႃႈ။ ၵူၼ်းဝၼ်းတိတ်ႉ ဝၼ်းၸၼ် ဝၼ်းသုၵ်း ဢၼ်ၼႆႉယူႇတီႈမိုဝ်း ယူႇတီႈႁူဝ် ယူႇတီႈမိုဝ်း ႁႃၵိၼ်ငၢႆႈၼႆၶႃႈ။ ၵူၼ်းဝၼ်းတိတ်ႉၼႆႉသမ်ႉ ဝၼ်းပုတ်ႉယူႇၼႂ်းဝၢင်ႈၶႃၶႃႈ။ ၵူၼ်းဝၼ်းတိတ်ႉၼႆႉသမ်ႉ ဝၼ်းၽတ်းယူႇတီႈတိၼ်ၶႃႈ။ ၵူၼ်းဝၼ်းတိတ်ႉ ဝၼ်းဢင်းၵၢၼ်းယူႇတီႈတိၼ်ၶႃႈ။ ပဵၼ်ၸိူင်ႉၼၼ်ၶႃႈ။ ပေႃးယူႇတီႈတိၼ်ၼႆႉ ယဵပ်ႇဝႆႉၼၼ်ႉႁၼ်ႉၼႃႇၼေႃႈ၊ ယဵပ်ႇဝႆႉၵၼ်ၼေႃႈ။ ဝၼ်းၸၼ်လႄႈဝၼ်းဢင်းၵၢၼ်းႁႃႉ၊ မႃး ဝၼ်းၸၼ်လႄႈဝၼ်းဢင်းၵၢၼ်း၊ ဝၼ်းၸၼ်လႄႈဝၼ်းဢင်းၵၢၼ်းၼႆႉ ၼႆႉၶႃႈ။ ဢၼ်ၼႆႉဝၼ်းၸၼ်ၶႃႈၼေႃႈ၊ ဢၼ်ၼႆႉဝၼ်းဢင်းၵၢၼ်း၊ ဢၼ်ၼႆႉဝၼ်းၸၼ်ၶႃႈ၊ ဢၼ်ၼႆႉဝၼ်းၸၼ် ဢၼ်ၼႆႉဝၼ်းဢင်းၵၢၼ်း မႅၼ်ႈၵၼ်ၼေႃႈၶႃႈ။ ယူႇတီႈမိုဝ်း ယူႇတီႈႁူဝ် ယူႇတီႈမိုဝ်း ယူႇတီႈႁူဝ်။ ဝၼ်းၸၼ်လႄႈဝၼ်းဢင်းၵၢၼ်း မႅၼ်ႈၼေႃႈၶႃႈ။ ဝၼ်းပုတ်ႉ ဝၼ်းပုတ်ႉလႄႈဝၼ်းသုၵ်းၶႃႈၼေႃႈ၊ ဝၼ်းပုတ်ႉလႄႈဝၼ်းသုၵ်း။ ဢၼ်ၼႆႉဝၼ်းပုတ်ႉၶႃႈ၊ ဝၼ်းပုတ်ႉယူႇတီႈႁူဝ်ၼေႃႈ၊ ၼႂ်းဝၼ်းသုၵ်းၶႃႈ ယူႇတီႈတိၼ်ၶႃႈ။ ပေႃးဝႃႈ ဢဝ်ၵူၼ်းဝၼ်းသုၵ်းဝႃႈတႄႉ ၵူၼ်းဝၼ်းသုၵ်းယူႇတီႈႁူဝ်၊ ဝၼ်းပုတ်ႉယူႇတီႈမိုဝ်းၶႃႈ။ ၼႆႉၵေႃႈမႅၼ်ႈၵၼ်ၼေႃႈၶႃႈ။ ဝၼ်းၸၼ်လႄႈဝၼ်းၸၼ်ၼႆႉ မိူၼ်ၵၼ်ၶႃႈ၊ ဝၼ်းၸၼ်လႄႈဝၼ်းၸၼ်တႄႉ မိူၼ်ၵၼ်လီလီဢႃႈ။ ဝၼ်းၸၼ်လႄႈဝၼ်းၽတ်းၼႆႉၼေႃႈ၊ ဝၼ်းၸၼ်လႄႈဝၼ်းၽတ်း ၼႆႉၶႃႈၼႆႉ ဝၼ်းၽတ်း။ ဝၼ်းၸၼ်လႄႈဝၼ်းၽတ်း ၼႆႉဝၼ်းၸၼ် ၼႆႉဝၼ်းၸၼ်။ ၵူၼ်းဝၼ်းၸၼ်ၼႆႉၼႃႇ ဝၼ်းဢင်းၵၢၼ်း ဝၼ်းသဝ် ယူႇတီႈမိုဝ်း၊ ဝၼ်းတိတ်ႉ ယူႇၼႂ်းႁူဝ်ၸႂ်ၶႃႈ။ ၵူၼ်းဝၼ်းၽတ်းသမ်ႉ ဝၼ်းဢင်းၵၢၼ်း ဝၼ်းသုၵ်း ယူႇတီႈမိုဝ်း၊ ဝၼ်းပုတ်ႉ ယူႇၼႂ်းႁူဝ်ၸႂ်ၶႃႈၼႆႉ။ ဢၼ်ၼႆႉဝၼ်းတိတ်ႉၶႃႈၼႆႉ ၶဝ်တႅမ်ႈၽိတ်း ဢၼ်ၼႆႉပဵၼ်ဝၼ်းတိတ်ႉ ဢၼ်ၼႆႉပဵၼ်ဝၼ်းတိတ်ႉ။ ဢမ်ႇၸႂ်ႈ ၵူၼ်းဝၼ်းၽတ်းၼႆႉ တူဝ်ၼိုင်ႈၼႆႉ မီးၵႃႈၼႆႉ လႆႈပဵၼ်တူဝ်ၼိုင်ႈၶႃႈၼႆႉ။ ၶဝ်တႅမ်ႈ သလၢင်ႇတႅမ်ႈမႃးၽိတ်းဢႃႈ။ ၵမ်းၼႆႉ ၶိုၼ်းမႄးႁေ မႄးတူဝ်ၼိုင်ႈဝႆႉႁေ မၼ်းတေလႆႈတူၺ်းငၢႆႈ။ ဢိူဝ်ႈ ၸိူင်ႉၼႆဢႃႈ။ ၵူၼ်းဝၼ်းသဝ်လႄႈဝၼ်းသုၵ်းၼႆၶႃႈဢႃႈ။ ၵူၼ်းဝၼ်းသဝ်လႄႈဝၼ်းသုၵ်း ၼႃႈ တူၺ်းၵူၼ်းဝၼ်းသဝ်ဝၼ်းသုၵ်းၵွၼ်ႇ။ ဢၼ်ၼႆႉၵူၼ်းဝၼ်းသုၵ်းၼႃႈ။ ဢၼ်ၼႆႉဝၼ်းသုၵ်း ဢၼ်ၼႆႉဝၼ်းသဝ် ယူႇတီႈမိုဝ်းၶႃႈၼေႃႈ ၶႅမ်ႉၶႃႈ။ ဢၼ်ၼႆႉဝၼ်းသဝ် ဢၼ်ၼႆႉဝၼ်းသုၵ်း ယူႇၼႂ်းႁူဝ်ၸႂ် ဢၼ်ၼႆႉၵေႃႈၶႅမ်ႉၶႃႈ။ ၵူၼ်းဝၼ်းၸၼေႇ လႄႈ ဝၼ်းဢႅင်ႇၵႃႇၼႆႉၼေႃႈ။ ဢၼ်ၼႆႉၶႃႈ ၼႂ်းဝၼ်းၸၼေႇၶႃႈၼႆႉ ဢၼ်ၼႆႉဝၼ်းၸၼေႇ ဢၼ်ၼႆႉဝၼ်းဢႅင်ႇၵႃႇၶႃႈ။ ၵူၼ်းဝၼ်းၸၼေႇၼႆႉ ၼႂ်းဝၼ်းဢႅင်ႇၵႃႇ ၵွင်ႈယူႇတီႈႁူဝ် ၵွင်ႈယူႇၼႂ်းဝၢင်းၶႃၼၼ်ႉၼႃႇ။ ၵူၼ်းဝၼ်းပုတ်ႉလႄႈဝၼ်းဢင်းၵၢၼ်းၼႆဝႃႇ၊ ၵူၼ်းဝၼ်းပုတ်ႉလႄႈဝၼ်းဢင်းၵၢၼ်း ၼႆၶႃႈ ဝၼ်းပုတ်ႉ။ ၵူၼ်းၵိူတ်ႇဝၼ်းပုတ်ႉ ဢၼ်ၼႆႉဝၼ်းဢင်းၵၢၼ်းၶႃႈ ယူႇၼႂ်းႁူဝ်ၸႂ်။ ၵူၼ်းဝၼ်းပုတ်ႉၼႆႉ ႁၵ်ႉၵူၼ်းဝၼ်းဢင်းၵၢၼ်းၶႃႈ။ ၼႆႉဝၼ်းဢင်းၵၢၼ်း ယူႇၼႂ်းႁူဝ်ၸႂ်ၶႃႈၼႆႉ ၼႃႈ။ ၵူၼ်းဝၼ်းပုတ်ႉ တင်းဝၼ်းၽတ်း ၵူၼ်းဝၼ်းပုတ်ႉ တင်းဝၼ်းၸၼ် ဢၼ်ၼႆႉၵေႃႈ ႁဵတ်းၵၢၼ်ႁင်းၵေႃႈၶိုၼ်ႈၶႃႈ။ ၵႃႈၼႂ်းဝၼ်းပုတ်ႉၼႆႉ သမ်ႉႁၵ်ႉၵူၼ်းဝၼ်းဢင်းၵၢၼ်း ႁဵတ်းၼႆဝႃႇ။ ဝၼ်းသုၵ်းလႄႈဝၼ်းသဝ်ၼေႃႈ၊ တူၺ်းပၼ်ဝၼ်းသုၵ်းလႄႈဝၼ်းသဝ်။ ဢၼ်ၼႆႉဝၼ်းသုၵ်းၶႃႈၼေႃႈ၊ ဝၼ်းသုၵ်း ဝၼ်းသုၵ်းႁေ တင်းဝၼ်းသဝ် ဢၼ်ၼႆႉမႅၼ်ႈၵၼ်ၶႃႈ။ ဝၼ်းသုၵ်းယူႇတီႈႁူဝ် ဝၼ်းသဝ်ယူႇတီႈမိုဝ်း။ ႁႃၵိၼ်ႁႃယမ်ႉ ႁႃၵိၼ်ငၢႆႈၶႃႈ။ ဝၼ်းသဝ်လႄႈဝၼ်းသဝ် လႆႈမိူၼ်ၵၼ်လီလီၶႃႈ။ ဢမ်ႇၸၢင်ႈၼႄၽႂ် ဢမ်ႇၸၢင်ႈၼႄၽႂ် ပဵင်းၵၼ်လီလီဢႃႈ။ ဝၼ်းၽတ်းမိူၼ်ၵၼ် ဢၼ်ၼႆႉၵေႃႈမိူၼ်ၵၼ်လီလီၶႃႈ။ ဝၼ်းၽတ်းမိူၼ်ၵၼ်ၵေႃႈ ၽႂ်ဢမ်ႇၸၢင်ႈၼႄၽႂ်ၼႃႇ မိူၼ်ၵၼ်လီလီ။ ၼမ်ႉၼၵ်းပဵင်းၵၼ်လီလီၼႃႇ။ ၵူၼ်းဝၼ်းသုၵ်းၼင်ႇၵၼ်ၶႃႈလူး ၼႆဝႃႇ။ ဝၼ်းသုၵ်းၼင်ႇၵၼ်ၵေႃႈ မိူၼ်ၵၼ်ၶႃႈယဝ်ႉ။ ၵူၼ်းဝၼ်းသဝ်ၵပ်းဝၼ်းသဝ်ၵေႃႈ မိူၼ်ၵၼ်ၶႃႈ။ ၵူၼ်းဝၼ်းပုတ်ႉလႄႈဝၼ်းသုၵ်း ၼႆႉတႄႉ ဝၼ်းပုတ်ႉလႄႈဝၼ်းသုၵ်းၼႆႉၼေႃႈ ၼႆႉတႄႉ လႆႈတူၺ်းၼႆႉလႄႈ ၼႂ်းၶၢဝ်းၼႆႉ ဝၼ်းပုတ်ႉ ဝၼ်းပုတ်ႉယူႇတီႈႁူဝ်ၼႃႇ။ ဝၼ်းသုၵ်းၶႃႈ ယူႇတီႈတိၼ်ၼႆႉၶႃႈ။ ပေႃးႁဝ်းၵႂႃႇတူၺ်းတီႈၵူၼ်းဝၼ်းသုၵ်း ၵႂႃႇတူၺ်းတီႈၵူၼ်းဝၼ်းသုၵ်းၵၼ်ၼႆၶႃႈ။ ၵူၼ်းဝၼ်းသုၵ်း ယူႇတီႈႁူဝ်ၶႃႈ။ ၵူၼ်းဝၼ်းသုၵ်း ယူႇတီႈႁူဝ်၊ ၵူၼ်းဝၼ်းပုတ်ႉ ယူႇတီႈမိုဝ်းၼႆႉ ႁႃၵိၼ်ငၢႆႈၶႃႈ၊ ႁႃၵိၼ်ႁႃယမ်ႉငၢႆႈၶႃႈ။ ဢေႃႈၶႃႈ ၶႅၵ်ႇမႃးၶႃႈ၊ ၶႅၵ်ႇမႃးၶႃႈ၊ ပေႃႈမႄႈပီႈၼွင်ႉၶဝ် ၶႅၵ်ႇမႃးၶႃႈ၊ လုၵ်ႈၶႃႉမႃးၶႃႈၼေႃႈ။ တွင်ႈၵႆႉႁူပ်ႉၵၼ်ထႅင်ႈၶႃႈၼေႃႈ၊ တွင်ႈၵႆႉလၢတ်ႈတေႃႇၵၼ်ထႅင်ႈ။ မီးပီႈၼွင်ႉမႃးတူၺ်း ပေႇတၢင်ႇၵလႃး ယဝ်ႉၵေႃႈ မႃးသိုဝ်ႉၶူဝ်းသွင်ႇ မႃးသိုဝ်ႉၶူဝ်းသွင်ႇ မႃးသိုဝ်ႉၽြႃး မႃးသိုဝ်ႉ ဢၼ်ဝိူဝ်းမွင်းၶူၼ်း မႃးသိုဝ်ႉဝိူဝ်းမွင်းၶူၼ်းႁေ မႃးသိုဝ်ႉၽြႃးႁေ မႃးတူၺ်းပေႇတၢင်ႇႁေၶႃႈဝႃႈၼႆ။ ၵမ်း တွင်ႈၵႆႉႁူပ်ႉၵၼ်ထႅင်ႈၼႃႈ။ တူၺ်းႁပ်ႉပီႈၼွင်ႉႁေၵွၼ်ႇၶႃႈ။ မႂ်ႇသုင်ၶႃႈ။ ပီႈၼွင်ႉသူၼ်ၸႂ်ၼႆႉ တေၵႆႉမႃးတူၺ်းၶႃႈ။ ၶႅမ်ႉၵႅၼ်ႇၼႆႉ မႂ်ႇသုင်ၶႃႈ။ ယိၼ်းၸူမ်းၼမ်ၼမ်ၶႃႈၼႃႈ၊ ယိၼ်းၸူမ်းၼမ်ၼမ်ၶႃႈ၊ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ သႃႇထုၶႃႈ၊ သႃႇထုၶႃႈ၊ သႃႇထုၶႃႈ။